မႂ်ႇသုင်ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းထီႉ 15 လိူၼ်မၢတ်ႉၶျ်ၼႆႉ ၽူႈၸၢႆးၵေႃႉၼိုင်ႈ ၽွင်းၶဝ်ႈထိူၼ်ႇႁႃမႆႉႁႃတွၵ်ႇၼၼ်ႉ ယဵပ်ႇၺႃးမၢၵ်ႇလႄႈ လႆႈမၢတ်ႇၸဵပ်းႁၢဝ်ႈႁႅင်း။ ၼႆႉပဵၼ်ၵႂႃႇၶၢဝ်းယၢမ်းမွၵ်ႇႁူဝ်ၶမ်ႈ 3 မူင်း တီႈၼႂ်းထိူၼ်ႇႁိမ်းဝၢၼ်ႈဢေႃႈ ဝဵင်းၵျွၵ်ႉမႄး။ ၼွင်ႉၽႆးလႃႉၼႆႉ မၼ်းပဵၼ်ၵူၼ်းဝၢၼ်ႈဢေႃႈၼႃႇ။ တၢင်းၵဵပ်းမၢၼ်ႇမၼ်းၼႆႉ ၶႂ်ႈဝႃႈၼႆႉပဵၼ်ႁႅင်းဝႆႉဢေႃႈ တီႈဢၼ်ပဵၼ်ၽၢႆႇၶႅၼ်ၽၢႆႇထႆးမၼ်းၼႆႉ မၼ်းၸိုဝ်ႈတီႈမၢၵ်ႇမၢင်မၼ်းၼၼ်ႉၶႃႈ တူၺ်းၵႂႃႇႁႅင်းဢေႃႈ။ ယဝ်ႉၵေႃႈ တီႈၵုမ်ႇၵူၼ်းမၼ်းၼႆႉ ၶီႇၵႃႇၸိူဝ်းၼၼ်ႉၼေႃႈ တေလႆႈသမ်ႉလႆႈယဵပ်ႉ တေလႆႈၶဝ်ႈၶႆႈသႂ်ႇၶၼ်တႄႉတႄႉဢေႃႈ။ ၸွမ်းသဵၼ်ႈတၢင်းၼႂ်းထိူၼ်ႇၼၼ်ႉ ၵူၼ်းပိုၼ်ႉတီႈၶဝ်တႄႉ ဢမ်ႇၸႂ်ႉဢမ်ႇပေႃးၵႂႃႇမႃးၵၼ်၊ ၵမ်ႈၼမ်တေပဵၼ်သဵၼ်ႈတၢင်းဢၼ်ၸုမ်းယိပ်းၵွင်ႈၵၢင်ႇၶဝ်ၵႂႃႇမႃးၵူၺ်းၼႆၶႃႈ။ တၢင်းဢၼ်မၼ်းၵႂႃႇၼၼ်ႉၶႃႈၼႃႇ မၼ်းတေပဵၼ်သဵၼ်ႈတၢင်းၵႂႃႇ ယုၵ်ႉတီႈမၢၼ်ႈဢေႃႈႁေ တၢင်းဝတ်ႉၼၼ်ႉၼႃႇ မၼ်းပဵၼ်တိင်ႇတီႈတၢင်းလူင် မၼ်းတေပဵၼ် ၼႂ်းၵႂႃႇသဵၼ်ႈတၢင်းၼၼ်ႉမၼ်းဢေႃႈ။ မၼ်းၵေႃႈပဵၼ်ပွတ်းၸိူင်ႉၼၼ်ဢေႃႈ တီႈၵႃႈၵႆႉမီးၶႃႈ မၼ်းၵေႃႈပဵၼ်ၵူၼ်း မၼ်းၵေႃႈပဵၼ် ပူၵ်းၽၢတ်ႇၸိူင်ႉၼၼ် တႄႉတႄႉၼေႃႈ ၸိူင်ႉၼၼ်တႄႉၼေႃႈ တၢင်းလဵၵ်ႉလဵၵ်ႉဢွၼ်ႇ တၢင်းလေႃႉ တၢင်းၵူၼ်းတႆးမၼ်းၼၼ်ႉၶႃႈၼႃႇ။ ၵေႃႈၶႂ်ႈမိူၼ်ၵၼ်တင်းၼမ်မၼ်းၼႆႉ ဢဝ်ဝႆႉတီႈၼၼ်ႈ ၶၼ်ၵူၼ်းမၼ်းပေႃးလႃႈလီၵႂႃႇၼႆႉၼႃႇ မၼ်းၼႃႇ ၵူၼ်းၵေႃႈမၼ်းတေပဵၼ်ၽၢတ်ႇၵၼ်ၼၼ်ႉ တီႈဝႃႈတီႈၼၼ်ႈၵေႃႈ မၼ်းတေပဵၼ်ၸိူင်ႉၼၼ် ၶိုၼ်းၶဝ်ႈပႆတၢင်းဝတ်ႉၼၼ်ႉၼႃႇ။ ႁူဝ်ပီ 2022 ၼႆႉၵူၺ်း တီႈၼႂ်းၸႄႈဝဵင်းၼမ်ႉလၼ်ႈ ၵူၼ်းမိူင်းၸိူဝ်းဢၼ်ယဵပ်ႇၺႃးမၢၵ်ႇမႅင်းသေ လူႉတၢႆၼႆႉမီးသီႇၵေႃႉ။ ယၢမ်းလဵဝ်ၸိူဝ်းဢၼ်လႆႈယူတ်းယႃတူဝ်ဝႆႉၼႆႉမီးယူႇ 20 ပၢႆ။ ယွၼ်ႉၼၼ် ၵူၼ်းမိူင်းၶဝ်တႄႉႁၼ်ထိုင်ဝႃႈ ယွၼ်ႉမၢၵ်ႇၽင်လိၼ်ၸိူဝ်းၼႆႉသေ ႁဵတ်းႁႂ်ႈၸိူဝ်းၶဝ်ၵႂႃႇမႃးႁႃၵိၼ်လဵင်ႉတွင်ႉယၢပ်ႇလိူဝ်ၵဝ်ႇၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ႁႂ်ႈပီႈၼွင်ႉႁဝ်းယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။